သုင်ၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆး လႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၼႂ်းဝၼ်းထီႉ 2 လိူၼ်ထီႉ 9 ပီဢင်းၵိတ်ႉ 2019 ၶႃႈ။ ၶၢဝ်းယၢမ်း 5 မူင်းပၢႆ ၼႂ်းၸိုင်ႈထႆးၼႃႇ ၶၢဝ်းယၢမ်းတေႃႇတၼ်း ၵေႃႈမႃးဢုပ်ႇမႃးလၢတ်ႈၵၼ် မိူင်းၵၼ်ထႅင်ႈၼေႃႈ ဢေႃႈၶႃႈ။ ၵမ်းၼႆႉၵေႃႈ မႃးၽူပ်ႉမႃးၺႃးၵၼ်ၼႆႉၼေႃႈ တင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ဢေႃႈၶႃႈ။ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ သိုၵ်းမၢၼ်ႈ ၵိုတ်းလိုဝ်ႈလွင်ႈ ဢၼ်ၼႆႉၼႆႉၼေႃႈ သိုၵ်းမၢၼ်ႈၵိုတ်းလိုဝ်ႈလွင်ႈတူင်ႉၼိုင် သိုၵ်းၽၢႆႇလဵဝ် ၼႂ်းမိူင်းလူင်ႁႃႈတိူင်းၼႆႉၼေႃႈ ထႅင်ႈ 21 ဝၼ်းၼႆႉၼေႃႈ ႁိုင်တႄႉၶႃႈ 21 ဝၼ်းၼႆႉၼေႃႈ ၶႃႈ ၶႃႈ မႃးလဵပ်ႈႁဵၼ်းၵၼ်ၸွမ်းၵၼ်ၼႆႉၼေႃႈ။ သိုၵ်းမၢၼ်ႈ သိုပ်ႇၵိုတ်းလိုဝ်ႈလွင်ႈတူင်ႉၼိုင် သိုၵ်းၽၢႆႇလဵဝ် ၼႂ်းမိူင်းတႆး လႄႈ မိူင်းၶၢင် တႃႇ 21 ဝၼ်းၼႆႉၼေႃႈ။ မိူဝ်ႈၼႆႉ မိူဝ်ႈဝၼ်းထီႉ 31 လိူၼ်ထီႉ 8 ပီ 2019 သိုၵ်းမၢၼ်ႈ သိုပ်ႇၵိုတ်းလိုဝ်ႈ ထႅင်ႈလွင်ႈတူင်ႉၼိုင် သိုၵ်းၽၢႆႇလဵဝ် ၼႂ်းတိူင်းသိုၵ်းလူင်ႁႃႈတိူင်းသေၼႆႉၼေႃႈ တေလႆႈဝႃႈ သိုၵ်းမၢၼ်ႈၵိုတ်းတိုၵ်းၽၢႆႇလဵဝ် မီးထပ်းၵၼ်ၵႂႃႇ သီႇပွၵ်ႈၼႆယဝ်ႉၼႆႉၼေႃႈ။ ၵႅမ်ၸွမ်ႁၢၼ် သေႃႇမိၼ်းထုၼ်းၼႆႉၼေႃႈ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ လၢတ်ႈဝႃႈ မိူဝ်ႈၼႆႉပဵၼ်ဝၼ်းမူတ်းဢႃႇယု ၼႂ်းၶၢဝ်းတၢင်းၵိုတ်းလိုဝ်ႈၽၢႆႇလဵဝ်ၶွင်သိုၵ်းမၢၼ်ႈသေ ယူႇတီႈသိုၵ်းမၢၼ်ႈၼႃႇ လႆႈသိုပ်ႇၵိုတ်းလိုဝ်ႈလွင်ႈတူင်ႉၼိုင်ၽၢႆႇလဵဝ်ထႅင်ႈ တေႃႇထိုင်ၼႂ်းဝၼ်းထီႉ 21 ၼႆႉၼေႃႈ ဝၼ်းထီႉ 21 လိူၼ်ထီႉ 9 ပီ 2019 ၼႆႉၼေႃႈ ဢေႃႈၶႃႈ။ ၼႂ်းၶၢဝ်းတၢင်းၵိုတ်းၽၢႆႇလဵဝ်ၶွင်သိုၵ်းမၢၼ်ႈၼႆႉၵူၺ်းၼႆႉၼေႃႈ ၽၢႆႇသိုၵ်းမၢၼ်ႈမီးလွင်ႈႁၢင်ႈႁႅၼ်းသိုၵ်း ၶိုၼ်ႈလေႃႇပိုတ်းယိုဝ်း တပ်ႉသိုၵ်းၸိုင်ႈတႆး SSPP/SSA လႄႈ ၸုမ်းဢူၺ်းလီပွတ်းႁွင်ႇ ယူႇၶိူဝ်းၶိူဝ်းယႂ်ႇယႂ်ႇ တီႈၼႂ်းၸိုင်ႈတႆးယူႇယဝ်ႉၼႆႉၼေႃႈ။ သိုၵ်းမၢၼ်ႈၵိုတ်းလိုဝ်ႈလွင်ႈတူင်ႉၼိုင်တိုၵ်း သိုၵ်းၼႂ်းတိူင်းလူင်ႁႃႈတိူင်း ႁႃႈတီႈၼၼ်ႉၼႆႉၼေႃႈ ၼႂ်းမိူင်းတႆးပဵၼ်တိူင်းသိုၵ်းဝၼ်းဢွၵ်ႇၵၢင် ယႃႉလႃႉၶႃႉ ၶူဝ်လမ်ၼႆႉၼေႃႈ တိူင်းသိုၵ်းသၢမ်ၸဵင်ႇ တႃႉသၵ်ႉၶႃႉ ဝဵင်းၵဵင်းတုင်ၼႆႉၼေႃႈ တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယႃႉမၵ်ႉၶႃႉ ဝဵင်းလႃႈသဵဝ်ႈၼႆႉၼေႃႈ တိူင်းသိုၵ်းဝၼ်းဢွၵ်ႇ ယႃႉပၵ်ႉၶႃႉ ဝဵင်းလူင်တူၼ်ႈတီးၼႆႉၼေႃႈ ၼႂ်းမိူင်းၶၢင်သမ်ႉ ပဵၼ်တိူင်းသိုၵ်းပွတ်းႁွင်ႇ မႃႉပႃႉၶႃႉ ဢၼ်ပၵ်းသဝ်းဝႆႉတီႈဝဵင်းမိတ်ႉၸီးၼႃးၼႆယဝ်ႉၼႆႉၼေႃႈ။ သိုၵ်းမၢၼ်ႈၵိုတ်းလိုဝ်ႈၼႆႉၼေႃႈ လွင်ႈတူင်ႉၼိုင်ၼႆႉၼေႃႈ ၼႂ်းမိူင်း ၼႂ်းႁႃႈတိူင်းၼႆႉၼေႃႈ ႁႃႈတိူင်း ၵိုတ်းလိုဝ်ႈၼႆႉၼေႃႈ ၸိုဝ်ႈမၼ်းလီၶႃႈ တီႈဝႃႈၵိုတ်းလိုဝ်ႈ ၵိုတ်းလိုဝ်ႈဢၼ်မၼ်းၼၼ်ႉ မၼ်းဢမ်ႇလိုဝ်ႈၼႆႉၼေႃႈ မၼ်းဢမ်ႇလိုဝ်ႈယၢင်ႇတီႈသိုၵ်းမၢၼ်ႈၶဝ်လၢတ်ႈၼၼ်ႉၼႆႉၼေႃႈ။ သင်ဝႃႈၵိုတ်းပၢင်တိုၵ်းၼႂ်းမိူင်းတႆးတႄႉၼႆႉၼေႃႈ ႁဵတ်းသင်လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ပေႃးလႆႈလူႉႁၢႆတၢႆၵႂႃႇတင်းၼမ်ၼႆႉၼေႃႈ ၼႂ်းလိူၼ်ပူၼ်ႉမႃးၼႆႉၵူၺ်းၼႆႉၼေႃႈ လႆႈၺႃး ၸၢၵ်ႈၵွင်ႈၸၢၵ်ႈမၢၵ်ႇၼႆႉၼေႃႈ လႆႈလူႉတၢႆၵႂႃႇတင်းၼမ်ယဝ်ႉၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ သင်ဝႃႈၵိုတ်းသိုၵ်းတႄႉၼၼ်ႉ ႁဵတ်းသင်လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ပေႃးလႆႈလူႉႁၢႆတၢႆၵႂႃႇတင်းၼမ်ၼႆႉၼေႃႈ တီႈဝႃႈၵိုတ်းသိုၵ်းၼႆႉ ဢမ်ႇၸႂ်ႈလွင်ႈတႄႉမၼ်းၼႆႉၼေႃႈ။ သင်ဝႃႈၵိုတ်းသိုၵ်းတႄႉၼႆႉ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼႆႉၵေႃႈ တေဢမ်ႇလႆႈလူႉႁၢႆတၢႆၵႂႃႇတင်းၼမ်ၼႆႉၼေႃႈ။ ဢေႃႈၶႃႈ ၼႆႉပဵၼ်လွင်ႈ ၵူၼ်းမိူင်းထႆးပိူၼ်ႈၵေႃႈ တေႁွင်ႉလွင်ႈ မၼ်းဢမ်ႇၸႂ်ႈလွင်ႈတႄႉမၼ်းၼႆႉၼေႃႈ ပဵၼ် ပဵၼ်လွင်ႈလႅၼ်ၼႆႉၼေႃႈ လွင်ႈပႅတ်ႉလႅၼ်ၵူၺ်းၼႆႉၼေႃႈ ဢမ်ႇၸႂ်ႈဝႃႈ လွင်ႈတႄႉမၼ်းၼႆႉၼေႃႈ လွင်ႈလႄႈဝႃႈ သိုၵ်းမၢၼ်ႈၵေႃႈ ၵိုတ်းသိုၵ်းၼႆႉၼေႃႈ ၵိုတ်းသိုၵ်းမိူင်းတႆး သမ်ႉၵႂႃႇတိုၵ်းတီႈမိူင်းရၶႅင်ႇၼႆႉၼေႃႈ။ ၵမ်းၼႆႉသမ်ႉ ရၶႅင်ႇသမ်ႉမႃးတိုၵ်းတီႈမိူင်းတႆးၼႆႉၼေႃႈ ဢၼ်ၼႆႉၶႃႈ သိုၵ်းမၢၼ်ႈ ၵိုတ်းသိုၵ်းဝႆႉၼႂ်းႁႃႈတိူင်းၼႆႉၼေႃႈ ပႃးမိူင်းတႆးႁဝ်းၶႃႈၼႆႉၼေႃႈ မိူင်းၶၢင်ၼႆႉၼေႃႈ ၵမ်းၼႆႉသမ်ႉၵႂႃႇတူင်ႉၼိုင်တီႈမိူင်းရၶႅင်ႇၼႆႉၼေႃႈ ၵမ်းၼႆႉ သိုၵ်းရၶႅင်ႇ AA ၼႆႉၼေႃႈ သမ်ႉမႃးတူင်ႉၼိုင်ၼႂ်းမိူင်းတႆးၼႆႉၼေႃႈ သမ်ႉမႃးယိုဝ်းၼႂ်းမိူင်းတႆးၼႆႉၼေႃႈ မၢၼ်ႈသမ်ႉၵႂႃႇယိုဝ်းတီႈမိူင်းၶဝ်ၼႆႉၼႆၶႃႈ။ ယိုဝ်းၵၼ်ၵႂႃႇယိုဝ်းၵၼ်မႃး ႁဵတ်းႁႂ်ႈႁဝ်းၶႃႈ ပီႈၼွင်ႉၸၢဝ်းၵႃႈမိူင်းသၼ်လွႆၸိုင်ႈတႆး လႆႈတူၵ်းၼမ်ႉတႃ လႆႈပၢႆႈၽၢတ်ႇယၢၼ်ႁိူၼ်းယေး ၵွပ်ႈၽေးသိုၵ်းသိူဝ်ၼႆႉၼေႃႈ ၵွႆးတေႃးၵၼ်ပေႉတႄႉၼႃႇ သိုၵ်းတိုၵ်းၵၼ် ႁဝ်းၶႃႈလႆႈတူၵ်းၼမ်ႉတႃ ၽၢတ်ႇယၢၼ်ႁိူၼ်းယေး ၽၢတ်ႇလုၵ်ႈၽၢတ်ႇမေး ၽၢတ်ႇၵႂႃႇယဝ်ႉဢမ်ႇမႃးၵေႃႈမီးၼႆႉၼေႃႈ လႆႈလူႉႁၢႆတၢႆ ၽၢတ်ႇယၢၼ်လုၵ်ႈၽၢတ်ႇယၢၼ်မေးၵႂႃႇၼႆႉၼေႃႈ မိူၼ်ၸိူင်ႉၼင်ႇ လုင်းသၢင်ႇဢေးၼႆႉၼေႃႈ ယူႇတီႈဝၢၼ်ႈၵုင်းသႃႇၼႆႉၼေႃႈ ၺႃးၸၢၵ်ႈမၢၵ်ႇလူင်တီႈသိုၵ်းမၢၼ်ႈယိုဝ်းမႃးၼႆႉၼေႃႈ မိူဝ်ႈလိူၼ်ပူၼ်ႉမႃးၵေႃႈလႆႈတၢႆၵႂႃႇ ၽၢတ်ႇယၢၼ်ႁိူၼ်းယေး ၽၢတ်ႇလုၵ်ႈၽၢတ်ႇမေးၵႂႃႇၼႆႉၼေႃႈ မီးထႅင်ႈပီႈၼွင်ႉတႆးႁဝ်းၶႃႈထႅင်ႈတင်းၼမ်ၼႆႉၼေႃႈ ဢေႃႈၶႃႈ တီႈလႆႈလူႉႁၢႆတၢႆၵႂႃႇတီႈ ၼႂ်းၵႄႈပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ႁဝ်းၶႃႈၼႆႉၼႆႉ မိူဝ်ႈဝၼ်းထီႉ 1 ၼႆႉၼေႃႈ လိူၼ်ထီႉ 9 ပီ 2019 ၶႃႈ မိူဝ်ႈဝႃးၼႆႉၼႆႉၼေႃႈ ယၢမ်းၵၢင်ၼႂ်ၸဝ်ႉ 6 မူင်းပၢႆၼၼ်ႉၼႆႉၼေႃႈ သဵင်ၵွင်ႈတႅၵ်ႇ တီႈၼိူဝ်သဵၼ်ႈတၢင်းၵူတ်ႉၶၢႆမူႇၸေႊ တီႈႁိမ်းၵႄႈၵၢင်ဝၢၼ်ႈၼမ်ႉၽၵ်းလိူၼ်း လႄႈ ၼမ်ႉၽၢတ်ႇသေၼႆႉၼေႃႈ ၵႃးၸိူဝ်းၵႂႃႇမႃးၼိူဝ်သဵၼ်ႈတၢင်း လႆႈၵိုတ်းၵႂႃႇၼႆယဝ်ႉၼႆႉၼေႃႈ။ ပေႃးယိၼ်းသဵင်ၵွင်ႈသဵင်မၢၵ်ႇၵေႃႈ တေလႆႈၵိုတ်းယဝ်ႉၶႃႈ ၸဝ်ႈလူတ်ႉၸဝ်ႈၵႃး။ ပေႃးဢမ်ႇၵိုတ်းၵေႃႈ မိူၼ်ၸိူင်ႉၼင်ႇႁဝ်းႁႃး လႆႈႁူႉလႆႈႁၼ်ၵၼ်မႃးၼၼ်ႉၼႆႉၼေႃႈ ၵႃးၵေႃႈၺႃးၽဝ် ပေႃးဢမ်ႇၽဝ်ၵေႃႈၺႃးယိုဝ်း ၵွပ်ႈၼၼ်လႄႈ သင်ဝႃႈလႆႈယိၼ်းသဵင်ၵွင်ႈသဵင်မၢၵ်ႇတႅၵ်ႇၼႆၵေႃႈ ပီႈၼွင်ႉၸၢဝ်းၵႃႈမိူင်းသၼ်လွႆၸိုင်ႈတႆးၶႃႈ ၸိူဝ်းၵႂႃႇၵႂႃႇမႃးမႃးၼိူဝ်သဵၼ်ႈတၢင်း မိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈလူဝ်ႇလႆႈၵိုတ်းလိုဝ်ႈ ၵိုတ်းၵႃးဝႆႉယဝ်ႉၶႃႈ။ ၵိုတ်းၵႃးဝႆႉၼႆ ယႃႇပေၵႂႃႇပေမႃး။ သင်ဝႃႈၵႂႃႇမႃးၼႆၵေႃႈ ႁဝ်းႁႃးၸၢင်ႈလႆႈတူၵ်းၽေးၶဵၼ်ၼႆႉၼေႃႈ ၵွပ်ႈဝႃႈဝၢၼ်ႈမိူင်းႁဝ်းၶႃႈၼႆႉ ဢမ်ႇၵတ်းယဵၼ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပဵၼ်ဢၼ်လီၶေႃးၶူမ်ၼႆႉၼေႃႈ ပဵၼ်ဢၼ်လီၶေႃးၶူမ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၽွင်းယၢမ်း ႁဝ်းႁႃးလူဝ်ႇႁဵတ်းသူၼ်ႁဵတ်းၼႃး လူဝ်ႇၵႂႃႇသူၼ်ၵႂႃႇၼႃး ၵႂႃႇၵႂႃႇမႃးမႃးၵေႃႈ လႆႈၺႃးတၢင်းယၢပ်ႇၸႂ်ၼႆႉၼေႃႈ ၵွပ်ႈဝႃႈ ယူႇၼႂ်းၵႄႈၵၢင်ပၢင်တိုၵ်းၼႆႉၼေႃႈ သိုၵ်းဢူၺ်းလီပွတ်းႁွင်ႇလႄႈ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ တိုၵ်ႉမႅၼ်ႈၽွင်းယၢမ်း သုၵ်ႉယုင်ႈဢွၼ်ၵၢဝ်းယူႇၼႆႉၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃး ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ႁဝ်းၶႃႈမႃးတူၺ်း ၸိုင်ႈပွတ်းဢွၼ်ႇၼႆႉၼေႃႈ။ ဢၼ်ၼႆႉပဵၼ်ၶႃႈႁဝ်း တႅမ်ႈၶိုၼ်ႈမႃးၵူၺ်းၼႆႉၼေႃႈ မႃးထွမ်ႇတူၺ်းၵၼ်ၶႃႈ ဝႃႈပဵၼ်ၸိူင်ႉႁိုဝ်ၼႆႉၼေႃႈ။ ၽႅၼ်ႇလိၼ်မိူင်းတႆးပွတ်းႁွင်ႇ လုၵ်ႉပဵၼ်ၾႆးၼႆႉၼေႃႈ ယွၼ်ႉဝႃႈတႆးႁဝ်းဢမ်ႇၽွမ်ႉၵၼ်ၼႆႉၼေႃႈ ၶႂ်ႈႁၼ်တႆးၽွမ်ႉႁူမ်ႈ ယူႇလူမ်ႈမိူင်းၵတ်းယဵၼ်ၼႆႉၼေႃႈ ၸွင်ႇတေပဵၼ်မႃး လႆႈလွင်ႈၽွမ်ႉႁူမ်ႈၼႆႉၼေႃႈ။ ယႃႇၵူမ်ႈၼႃႈပၢႆႈၽူႈၶဵၼ်ၼႆႉၼေႃႈ ယႃႇယဵၼ်ဝႆႉမိူၼ်တဝ်ႇၼႆႉၼေႃႈ။ ဢေႃႈၶႃႈ ယႃႇပေယဵၼ်ဝႆႉမိူၼ်ၼင်ႇတဝ်ႇၼႆႉၼေႃႈ။ တဝ်ႇၼႆႉမၼ်းယဵၼ်တႄႉတႄႉၶႃႈ ၵႂႃႇၵေႃႈထိုင် ယူႇဝႆႉၵတ်းၵတ်းယဵၼ်ယဵၼ်ၼႆႉၼေႃႈ ဢမ်ႇလိူတ်ႇဢမ်ႇမႆႈသင်ၶႃႈ။ တဝ်ႇၼႆႉၶႃႈၼႃႇ မၼ်းၸႂ်ၵတ်းၸႂ်ယဵၼ်တႄႉတႄႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃး ယွၼ်းပုၵ်းတႆးတိုၼ်ႇ လုၵ်ႉၶိုၼ်ႈသူႈၽွမ်ႉၵၼ်ၵႂႃႇမိူဝ်းၼႃႈၼႆႉၼေႃႈ။ ပုၵ်းတိုၼ်ႇၸိူဝ်ႉၸၢတ်ႈတႆး ဢွၼ်ပိူင်းၾႆးႁၼ်လႅင်း လူဝ်ႇႁွမ်ႁႅင်းၸိူဝ်ႉၸၢတ်ႈ ဢုပ်ႇလၢတ်ႈၵၢၼ်မိူင်း ႁႂ်ႈႁိူဝ်ႈႁိူင်း ၶိုၼ်ႈယႂ်ႇ လီၸႂ်သႂ်ႇတင်းၼမ် လွင်ႈၶွင်ႉၶမ်ပူၼ်ႉလွတ်ႈ ႁႂ်ႈၸၢင်ႈႁွတ်ႈၸဵင်းမၢႆ ၵႂႃႇမိူဝ်းၼႃႈၼႆယဝ်ႉ ၼႆၶႃႈၼေႃႈ။ လွင်ႈၽွမ်ႉႁူမ်ႈတႆး ဢမ်ႇပႆႇႁၼ် ၼႆၶႃႈၼေႃႈ။ ပေႃးတႆးၽွမ်ႉၵၼ်တႄႉ ဝၢၼ်ႈမိူင်းတေႁိူဝ်ႈႁိူင်း မိူင်းတႆးတေၶိုၼ်ႈယႂ်ႇ။ ပေႃးတႆးသႂ်ႇၸႂ်လွင်ႈၽွမ်ႉႁူမ်ႈ ယႃႇၵူမ်ႈၼႃႈႁဵတ်းၵၢၼ် ႁတ်းႁၢၼ်သေ မႃးၽွမ်ႉၵၼ် ပေႃးၶႂ်ႈႁၼ်မိူင်းတႆးၶိုၼ်ႈယႂ်ႇ ယႃႇပေပႂ်ႉၶၢဝ်းယၢမ်း ၼႆၶႃႈၼေႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈႁဝ်းၶႃႈပႂ်ႉၶၢဝ်းယၢမ်းယူႇသေလႄႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ပီၼိုင်ႈယဝ်ႉပီၼိုင်ႈ မၼ်းၵေႃႈတေမိူၼ်ၼင်ႇ မိူဝ်ႈပူၼ်ႉမႃး ပၢၼ်ပူႇပၢၼ်မွၼ်ႇ မိူဝ်ႈၵွၼ်ႇထိုင်မိူဝ်ႈလဵဝ် ၼႆၶႃႈၼေႃႈ။ ယွၼ်ႉႁဝ်းၶႃႈပႂ်ႉၶၢဝ်းယၢမ်းယူႇလႄႈၼႆႉ ၶၢဝ်းယၢမ်းၼႆႉ ဢမ်ႇပႂ်ႉႁဝ်းၶႃႈယဝ်ႉ ၼႆၼေႃႈ။ ႁဝ်းၶႃႈသမ်ႉပႂ်ႉၶၢဝ်းယၢမ်း ၼႆၼေႃႈ။ ၶၢဝ်းယၢမ်းၼႆႉ ဢမ်ႇပႂ်ႉၽႂ် ၼႆၶႃႈၼေႃႈ။ မၼ်းၵႂႃႇဝႆးတႄႉတႄႉ ၼႆၶႃႈၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈလႆႈႁူႉၵၼ် ၼႆၶႃႈၼေႃႈ။ မိူဝ်ႈၵွၼ်ႇၼၼ်ႉၼႆႉ ၽူႈၶဵၼ်ႁဝ်းၶႃႈၼႆႉၼႆႉ မီးသိုၵ်းမၢၼ်ႈၸုမ်းလဵဝ်ၵူၺ်း ၼႆၶႃႈၼေႃႈ။ ပဵၼ်ၽူႈၶဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆၶႃႈၼေႃႈ တီႈဢၼ်မႃးယႃႉမႃးၵဝ်း ႁဵတ်းႁႂ်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ် ၼႆၶႃႈၼေႃႈ။ ပၢၼ်မိူဝ်ႈၵွၼ်ႇ ၼႆၼေႃႈ ပၢၼ်မိူဝ်ႈလဵဝ် ၼႆၼေႃႈ ၶၢဝ်းယၢမ်းမၼ်းၵႂႃႇဝႆးတႄႉတႄႉၶႃႈ။ ၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ မီးမႃးထႅင်ႈ ၸုမ်းဢူၺ်းလီပွတ်းႁွင်ႇ ၼႆၶႃႈၼေႃႈ။ ၸုမ်းဢူၺ်းလီပွတ်းႁွင်ႇၼႆႉၼႆႉ လႆႈဝႃႈပဵၼ်ၽူႈၶဵၼ်တႆးႁဝ်းၶႃႈ ၼႆၼေႃႈ တီႈမႃးထႅင်ႈမႂ်ႇ ၼႆၶႃႈၼေႃႈ။ ၽူႈၶဵၼ်ၵဝ်ႇလႄႈ ၽူႈၶဵၼ်မႂ်ႇ ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သမ်ႉယူႇတီႈလႂ်လႃႇ၊ ယူႇၼႂ်းၵႄႈၵၢင်ၶႃႈ၊ ယူႇၼႂ်းၵႄႈၵၢင် ၵႂႃႇတၢင်းလႂ်ၵေႃႈ ယၢပ်ႇယဝ်ႉၶႃႈ ၽွင်းယၢမ်းမိူဝ်ႈလဵဝ် ၼႆၶႃႈၼေႃႈ။ ၵွပ်ႈဝႃႈ ႁဝ်းၶႃႈ ၸႂ်ၵတ်းၸႂ်ယဵၼ် ၼႆၶႃႈၼေႃႈ၊ ၸႂ်ၵတ်းၸႂ်ယဵၼ် မိူၼ်ၼင်ႇတဝ်ႇ ၼႆၶႃႈၼေႃႈ။ ဢေႃႈ ယူႇၵၼ်ၵတ်းၵတ်းယဵၼ်ယဵၼ် ဢမ်ႇၶီဢမ်ႇမႆႈ ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈယူႇၵတ်းယဵၼ်ၶႃႈ၊ တႄႇၸၢဝ်းၶိူဝ်းပိူၼ်ႈ ဢမ်ႇယူႇၵတ်းယဵၼ် ၼႆၼေႃႈ၊ မိူၼ်ၼင်ႇ ၸုမ်းဢူၺ်းလီပွတ်းႁွင်ႇ ၼႆၶႃႈၼေႃႈ။ ႁဝ်းၶႃႈယူႇမိူၼ်ၼင်ႇတဝ်ႇ ၼႆၼေႃႈ၊ ယူႇၵတ်းယူႇယဵၼ် ၸႂ်ယဵၼ် ၼႆၶႃႈၼေႃႈ။ ပိူၼ်ႈသမ်ႉယူႇၵၼ်မိူၼ်ၼင်ႇႁိုဝ်ၶႃႈလႃႇၼႆႉ၊ မိူၼ်ၼင်ႇၽိုင်ႈၼင်ႇတႅၼ်ၶႃႈ။ ႁဵတ်းသင်ဝႃႈ မိူၼ်ၼင်ႇၽိုင်ႈၼင်ႇတႅၼ်ၼႆႉ ၽူႈၶဵၼ်မႃးႁိမ်းၵေႃႈဢမ်ႇလႆႈၶႃႈ။ မိူၼ်တႄႉလႄႈ ႁဝ်းၶႃႈမိူၼ်ၽိုင်ႈမိူၼ်တႅၼ်ၼႆႉ ၵႂႃႇႁိမ်းမၼ်းၵေႃႈ မၼ်းတေမႃးၸီႈမႃးၸီႈမႃးတွႆႇယဝ်ႉၶႃႈၼႃႇ။ မိူၼ်ၼင်ႇတေႃႇၼင်ႇတႅၼ်ၼႆႉၼႆႉၼေႃႈ၊ ၵေႃႈမိူၼ်ၼၼ်ၼႆႉၼေႃႈ၊ မိူၼ်ၼင်ႇ ၶဝ်ၸႂ်မႆႈၼႆႉၼေႃႈ၊ ၶဝ်ၸႂ်ၵတ်းၸႂ်ယဵၼ်ၼႆႉၼေႃႈ၊ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ ယူႇမိူၼ်ၼင်ႇတဝ်ႇသေလႄႈ ယူႇၵတ်းၵတ်းယဵၼ်ယဵၼ်၊ ၽႂ်မႃးႁိမ်းၵေႃႈဢမ်ႇႁူႉ၊ ၽႂ်မႃးႁိမ်းၵေႃႈဢမ်ႇႁၼ်။ ယူႇႁဵတ်းၼင်ႇဝႃႈ ႁဵတ်းမိူၼ်ၸိူင်ႉၼင်ႇတဝ်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇမူၼ်ႉမႄး ႁႂ်ႈယူႇမိူၼ်ၽိုင်ႈမိူၼ်တႅၼ်ၼႆၶႃႈၼေႃႈ။ ၽႂ်မႃးႁိမ်းၵေႃႈဢမ်ႇလႆႈၼႆၶႃႈၼေႃႈ။ ႁႂ်ႈပိူၼ်ႈပေႃးၵူဝ်ႁဝ်းၶႃႈၼႆၼေႃႈ၊ မိူၼ်ၼင်ႇၽိုင်ႈၼင်ႇတႅၼ်ၼႆႉ ဢူဝ်း ၵႃႈၼႆႉမီးႁၢင်ႈၽိုင်ႈ ၵႃႈၼႆႉမီးႁၢင်ႈတႅၼ်ၼႆၼေႃႈ၊ ၽႂ်ၵေႃႈဢမ်ႇႁတ်းၶဝ်ႈမႃးၸမ်ၶႃႈ။ သင်ဝႃႈၶႃႈယူႇမိူၼ်တဝ်ႇၼႆ ယူႇၵတ်းၵတ်းယဵၼ်ယဵၼ်ၵေႃႈ ပိူၼ်ႈၵူဝ်ၶႃႈ မိူၼ်ၼင်ႇတဝ်ႇၼႆႉၶႃႈ။ ၵႂႃႇၵေႃႈထိုင် မၼ်းၵေႃႈဢမ်ႇလီၵူဝ်ၼႆၼေႃႈ။ သင်ဝႃႈၶႃႈယူႇမိူၼ်တဝ်ႇမိူၼ်တႅၼ်ၼႆၼႆ ပိူၼ်ႈၵူဝ်ၶႃႈ။ ႁဵတ်းသင်လႄႈၼႆ မၼ်းႁၢႆႉၶႃႈ၊ ပိူၼ်ႈမႃးၸမ်လႆႈၼႆၶႃႈၼေႃႈ။ ၵႃႈၼႆႉမီးတဝ်ႇမီးတႅၼ်ၼႆ တိုၼ်းၶႂ်ႈၶဝ်ႈၸမ်ၶႃႈ။ ၵွပ်ႈၼၼ်လႄႈၼႆ ၶႂ်ႈၽၢၵ်ႇထိုင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၼႆၼေႃႈ၊ တပ်ႉသိုၵ်းႁဝ်းၶႃႈၵေႃႈလီၼႆၼေႃႈ၊ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၼႆၼေႃႈ၊ ႁႂ်ႈယူႇမိူၼ်တဝ်ႇမိူၼ်တႅၼ်ၼႆၼေႃႈ၊ ယႃႇပေပၼ်ပိူၼ်ႈမႃးယႃႉမႃးၵဝ်း ၸမ်ဝၢၼ်ႈမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၼႆၼေႃႈ။ ဢေႃႈၶႃႈ။